မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ တေမႃး တေလၢတ်ႈၼႄလွင်ႈၶိူဝ်းၶဵင်ႇတၢင်ႇပုတ်ႈၶႃႈၼေႃႈ။ မၢင်တီႈၵေႃႈႁွင်ႉဝႃႈ ၶဵင်ႇသၢင်ႇပုတ်ႈ၊ မၢင်တီႈၵေႃႈႁွင်ႉဝႃႈ ၶဵင်ႇတၢင်ႇပုတ်ႈၶႃႈၼေႃႈ။ ၶဵင်ႇတၢင်ႇပုတ်ႈ ၶဵင်ႇသၢင်ႇပုတ်ႈ မၼ်းၵေႃႈမိူၼ်ၵၼ်ၶႃႈၼေႃႈ။ ႁိူၼ်းၼိုင်ႈလႄႈႁိူၼ်းၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ လၢႆးႁဵတ်းလၢႆးသၢင်ႈ မၼ်းၵေႃႈတေပိူင်ႈၵၼ်ဝႆႉဢိတ်းဢွတ်းၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈယုမ်ႇယမ်ၸၢဝ်းၶိူဝ်းပုတ်ႉထႁဝ်းၶႃႈတႄႉၵေႃႈ မၼ်းမိူၼ်ၵၼ်မူတ်းမူတ်းၶႃႈၼေႃႈ။ မၢင်တီႈမၢင်ႁိူၼ်းၵေႃႈ တေႃႇတႄႉႁဵတ်းၶဵင်ႇႁေ ဢဝ်မၢၵ်ႇမႆႉမႃးႁွႆႈ၊ မၢင်တီႈမၢင်ႁိူၼ်းၵေႃႈ ႁဵတ်းတႄႉႁဵတ်းဝႃႈႁေ ႁဵတ်းပႃးဢၼ်မုင်းဢၼ်ႁႄႉႁေလီလီ တႃႇတေဢဝ်မၢၵ်ႇမႆႉ မၢၵ်ႇၶဝ်ႈတဝ်ႈၼမ်ႉမႃးႁွႆႈ။ ၶဵင်ႇတၢင်ႇပုတ်ႈၼႆႉၵေႃႈ ယွၼ်ႉဝႃႈမၼ်းပဵၼ်ဝၼ်းဢၼ်ၽြႃးလူင်းမိူင်းၼႆၵေႃႈဝႃႈၶႃႈၼေႃႈ။ ဝၼ်းလိူၼ် 11 မူၼ်းၼၼ်ႉၼႆႉ တေပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈ မိူဝ်းဢဝ်ဝႃႇတီႈမိူင်းၽီ ၶၢဝ်းတၢင်းႁိုင် 3 လိူၼ်ႁေ ၶိုၼ်းလူင်းမႃးမိူင်းၵူၼ်းၼၼ်ႉၼႆႁေလႄႈ သမ်ႉတေလူင်းမႃးဝၼ်းလိူၼ် 11 မူၼ်းၼႆႁေလႄႈ ၸင်ႇဝႃႈ ၼႂ်းၸၢဝ်းၶိူဝ်းပုတ်ႉထႁဝ်းၶႃႈၼၼ်ႉ ၵူႈၵေႃႉၵူႈႁိူၼ်း ၵူႈဝၢၼ်ႈၵူႈဝဵင်းၵူႈမိူင်းၶႃႈၼေႃႈ ဢွၼ်ၵၼ်ႁဵတ်းၶဵင်ႇတၢင်ႇပုတ်ႈ ပႂ်ႉႁပ်ႉၽြႃးပဵၼ်ၸဝ်ႈၶႃႈၼေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈတႄႉ မၼ်းတေႁဵတ်းၶဵင်ႇယႂ်ႇၶႃႈဢေႃႈ။ ႁဵတ်းၶဵင်ႇယႂ်ႇႁေ ၼင်ႇႁိုဝ်ၽြႃးပဵၼ်ၸဝ်ႈ ပေႃးတေမႃးၼင်ႈၼိူဝ်ႁေ ႁေႃးတြႃးပၼ် သတ်ႉတဝႃႇတင်းသဵင်ႈတင်းလၢႆ တေလႆႈထွမ်ႇငိၼ်းတြႃးတေႃႇၽြႃးပဵၼ်ၸဝ်ႈ ဝၼ်းလိူၼ် 11 မူၼ်းၼႆလႄႈ ႁဵတ်းၶဵင်ႇလူင်ယႂ်ႇယႂ်ႇၼၼ်ႉၶႃႈၼႃႇၼေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ လႆႈႁဵတ်းၶဵင်ႇလူင်ယႂ်ႇယႂ်ႇႁေ ယွၼ်ႉဝႃႈ ၵဝ်ၵေႃႈၶႂ်ႈလူႇ မႂ်းၵေႃႈၶႂ်ႈလူႇၼႆႁေ မီးသင်ၵေႃႈဢဝ်မႃးလူႇ ဢဝ်မႃးလူႇမႃးတၢၼ်းၽြႃးပဵၼ်ၸဝ်ႈ။ မၢင်ၸိူဝ်းၵေႃႈဢၼ်လိပ်း မၢင်ၸိူဝ်းၵေႃႈဢၼ်သုၵ်းၶႃႈၼေႃႈ။ ၸိူဝ်းဢၼ်ပဵၼ်ဢၼ်လိပ်းၵေႃႈ ဢဝ်မႃးႁွႆႈၸွမ်းၶဵင်ႇၵျွင်းၽြႃးပဵၼ်ၸဝ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈတႄႉႁဵတ်းၼၼ်။ ၵူၺ်းၵႃႈ ထိုင်မႃးပၢၼ်ႁဝ်းမိူဝ်ႈလဵဝ်ၵေႃႈ မၼ်းလႅၵ်ႈလၢႆႈၵႂႃႇၸွမ်းၶိင်ႇၸွမ်းၶၢဝ်းလႄႈ ယွၼ်ႉဝႃႈ ၼင်ႇႁိုဝ်ၽိင်ႈထုင်းႁဝ်း ဢၼ်ယၢမ်ႈမီးမႃး တေဢမ်ႇႁၢႆလၢႆၵႂႃႇၼၼ်ႉၼႆ ၸင်ႇလႆႈဢွၼ်ၵၼ်သိုပ်ႇႁဵတ်းမႃး။ မိူဝ်ႈလဵဝ်တႄႉ ဢမ်ႇပေႃးႁဵတ်းယႂ်ႇယဝ်ႉၶႃႈၼႃႇၼေႃႈ။ ယွၼ်ႉဝႃႈႁဵတ်းၵၼ်ၵူႈႁိူၼ်းၵူႈႁိူၼ်းလႄႈ ႁဵတ်းႁႂ်ႈမၼ်းပေႃးႁၢင်ႈလီတႃ ႁႂ်ႈမၼ်းပေႃးတူၺ်းၶႅမ်ႉၼၼ်ႉၼႆ ႁဵတ်းႁိူၼ်းၽႂ်ႁိူၼ်းမၼ်း ၵျွင်းၽႂ်ၵျွင်းမၼ်းၵႂႃႇ ႁဵတ်းၼႆႁေ ဢဝ် တူၼ်ႈၶဝ်ႈတူၼ်ႈဢွႆႈ မၢၵ်ႇမႆႉမၢၵ်ႇတွၵ်ႇ ႁူဝ်မၼ်းႁူဝ်တွင် ၸိူဝ်းဢၼ်ႁဝ်းႁႃးၽုၵ်ႇမႃးၼႂ်းသူၼ် ၽႂ်သူၼ်မၼ်းႁႃလႆႈမႃးၸိူင်ႉၼၼ်ႁေ ဢဝ်မႃးႁွႆႈၵႂႃႇၸွမ်း ဢၼ်ၶဵင်ႇႁဝ်းႁဵတ်းဝႆႉၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈလူႇၵႂႃႇယဝ်ႉၼႆ 3 ဝၼ်း 7 ဝၼ်းၵေႃႈ ႁဝ်းၸင်ႇတေဢွၼ်ၵၼ်ၸုၼ်ႉၶႃႈၼေႃႈ။ မၢင်တီႈၵေႃႈ 3 ဝၼ်း မၢင်တီႈၵေႃႈ 7 ဝၼ်း ၸွမ်းၵျွင်းမုၼ်ၸဝ်ႈတႄႉ ႁၢၼ်ႉတေႃႇထိုင်ဝၼ်းၸုၼ်ႉမၼ်းၵေႃႈ မၢၵ်ႇမႆႉမၼ်းၵေႃႈ ၵိုတ်းဢၼ်ၸိူဝ်းဢၼ်လုၵ်ႈဢွၼ်ႇၶဝ်ဢမ်ႇပေႃးၶႂ်ႈၵိၼ်ၵူၺ်းၶႃႈၼေႃႈ။ ပေႃးဢၼ်ပိူၼ်ႈၶႂ်ႈၵိၼ်ၼႆႉ ပိူၼ်ႈပေႃးဝိတ်းၵိၼ် တႄႇမိူဝ်ႈပႆႇလႆႈ 3 ဝၼ်း 7 ဝၼ်းယဝ်ႉၶႃႈၼေႃႈ။ လွင်ႈၶဵင်ႇတၢင်ႇပုတ်ႈၼႆႉၵေႃႈ မၼ်းလုၵ်ႉတီႈဝၼ်းဢၼ် ဝၼ်းလိူၼ် 11 မူၼ်း ဝၼ်းဢၼ်ၽြႃးပဵၼ်ၸဝ်ႈ ဝၼ်းဢၼ်ၽြႃးပဵၼ်ၸဝ်ႈ မိူဝ်းႁေႃးတြႃးတီႈမိူင်းၽီ ၶၢဝ်းတၢင်း 3 လိူၼ်သေ တေၶိုၼ်းလူင်းမႃးမိူင်းၵူၼ်းၼၼ်ႉၼႆလႄႈ ၸင်ႇလုၵ်ႉတီႈၼၼ်ႈသေ ပဵၼ်ၶဵင်ႇတၢင်ႇပုတ်ႈ ၶဵင်ႇသၢင်ႇပုတ်ႈၼႆႉမီးမႃးၶႃႈၼေႃႈ။ လွင်ႈဢၼ်ၵႃႈၼူၵ်ႉၵႃႈတူဝ်း ပေႃးလိူၼ် 11 ၼၼ်ႉၼႆၵေႃႈ လုၵ်ႉတီႈၼႆႈႁေမႃး လုၵ်ႉတီႈၽြႃးပဵၼ်ၸဝ်ႈလူင်းမိူင်းၼႆႉႁေမီးမႃးၵူၺ်းၼင်ႇ မိူဝ်ႈၼႆႉမိူဝ်ႈယၢမ်းၼင်ႇၼၼ်ၼၼ်ႉ တဵမ်သတ်းတဵမ်ၵူၼ်းၵေႃႈ ႁူမ်ႁူမ်ၸူမ်းၸူမ်းမႃးပႂ်ႉႁပ်ႉၽြႃးပဵၼ်ၸဝ်ႈၼႆႁေ တဵမ်ၼူၵ်ႉတဵမ်တူဝ်း တဵမ်သတ်ႉတဝႃႇ ၵူႈမဵဝ်းမဵဝ်းၵေႃႈ ဢွၼ်ၵၼ်မႃး ၸွမ်းၼင်ႇတူဝ်ၽႂ်ၸႂ်မၼ်းပွင်ပဵၼ်လႆႈ မီးသင်မီးၸိူင်ႉႁိုဝ်ၵေႃႈ ဢွၼ်ၵၼ်ဢဝ်မႃးႁပ်ႉ မႃးၸူမ်းၽြႃးပဵၼ်ၸဝ်ႈၼႆလႄႈ ၼူၵ်ႉၵေႃႈ တၢင်းၵႃႈၶဝ်မီးဝႆႉ ၸွမ်းၼင်ႇတၢင်းၵႃႈၼူၵ်ႉႁၢင်ႈလီၼၼ်ႉၼႆႁေ ၼူၵ်ႉၵေႃႈမႃးဢဝ်တၢင်းၵႃႈၶဝ်သေ မႃးပႂ်ႉႁပ်ႉၽြႃးပဵၼ်ၸဝ်ႈ မႃးတႃႇတေလႆႈၵုသူဝ်ႇၼၼ်ႉၼႆ မႃးဢဝ်တၢင်းၵႃႈၼူၵ်ႉ တၢင်းၵႃႈႁၢင်ႈလီဢွၼ်ႇၶဝ်ၼၼ်ႉသေ မႃးဢဝ်မႃးၵႃႈႁေ ပႂ်ႉႁပ်ႉၽြႃးပဵၼ်ၸဝ်ႈၶႃႈၼေႃႈ။ တူဝ်းၼႆႉၵေႃႈ ပဵၼ်သတ်းဢၼ်ႁၢင်ႈလီမဵဝ်းၼိုင်ႈ မီးၼႂ်းထိူၼ်ႇၽႃႉ 3000 လႄႈ တူဝ်းၵေႃႈ ၸွမ်းၼင်ႇတၢင်းၵႃႈၶဝ်ႁၢင်ႈလီ ၸွမ်းၼင်ႇတၢင်းၵႃႈၶဝ်မီးၼၼ်ႉၼႆႁေ တူဝ်းၵေႃႈ ဢဝ်တူဝ်ၸႂ်ၶဝ်သေ မႃးၵႃႈႁပ်ႉၽြႃးပဵၼ်ၸဝ်ႈ မႃးၵႃႈၼႄၽြႃးပဵၼ်ၸဝ်ႈ ႁဵတ်းၼၼ်လႄႈ တေႃႇထိုင်ယၢမ်းမိူဝ်ႈလဵဝ်ၵေႃႈ ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်း တိုၵ်ႉဢွၼ်ၵၼ် ႁဵတ်းႁၢင်ႈၼူၵ်ႉႁၢင်ႈတူဝ်းႁေ ဢဝ်မႃးၵႃႈ ပေႃးဝၼ်း ဢဝ်မႃးၵႃႈ ၽွင်းလိူၼ် 11 ၽွင်းပွႆးဢွၵ်ႇဝႃႇ ၸိူင်ႉၼႆၶႃႈၼေႃႈ။ မၼ်းတႄႇမီးမႃးတႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈၶႃႈၼေႃႈ။ ၽိင်ႈထုင်းဢၼ်ၼႆႉ ဢမ်ႇၸႂ်ႈဝႃႈယူႇယူႇႁေၵေႃႈ ဢွၵ်ႇၸႂ်ၶႂ်ႈႁဵတ်းၸိူင်ႉႁိုဝ်ႁေၵေႃႈႁဵတ်းမႃး ဢွၵ်ႇၸႂ်ၶႂ်ႈႁဵတ်းလႄႈႁဵတ်းမႃး ဢမ်ႇၸႂ်ႈၶႃႈၼေႃႈ။ ယွၼ်ႉဝႃႈမၼ်းမီးမႃးတႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈ။ ဢေႃႈၶႃႈ ပုၼ်ႈတႃႇလိူၼ် 11 မူၼ်း လွင်ႈဝႃႈလိူၼ် 11 မူၼ်းၼႆၶႃႈၼေႃႈ။ မၢင်တီႈၵေႃႈႁွင်ႉဝႃႈ မၢင်တီႈၵေႃႈတေႁွင်ႉဝႃႈ ၶဵင်ႇသၢင်ႇပုတ်ႈ၊ မၢင်တီႈသမ်ႉတေႁွင်ႉဝႃႈ ၶဵင်ႇတၢင်ႇပုတ်ႈၼႆ တေမီးၼင်ႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝၼ်းလိူၼ် 11 မူၼ်းၼၼ်ႉၼႆ ႁဝ်းၶႃႈဢွၼ်ၵၼ်ၵႂႃႇလွင်းသွမ်း ပွႆးလွင်းသွမ်းသၢၼ် ၼႆၵေႃႈဝႃႈၶႃႈၼေႃႈ။ ၵမ်ႈၽွင်ႈၵေႃႈ ပွႆးလွင်းသွမ်းသၢၼ်၊ ၵမ်ႈၽွင်ႈၵေႃႈဝႃႈ ပွႆးၽြႃးလူင်းမိူင်း ၼႆၼႆႉၵေႃႈမီး ဢွၼ်ၵၼ်ဢဝ်ၶဝ်ႈသၢၼ် တဵမ်ဢၼ်မဵဝ်း ဢၼ်ႁႅင်ႈ ဢၼ်ႁွင်ႇၼႆႉၶႃႈၼေႃႈ။ ႁဝ်းၶႃႈတေလွင်းၵၼ်တႄႇႁူဝ်ဝဵင်းတေႃႇႁၢင်ဝဵင်းႁႂ်ႈၼႆ မၢင်တီႈၵေႃႈတိုၵ်ႉႁဵတ်းယူႇၶႃႈၼေႃႈ။ မၢင်တီႈၵေႃႈ ယွၼ်ႉဝၢၼ်ႈမိူင်းသုၵ်ႉသၵ်ႉ ငဝ်းလၢႆးဢမ်ႇလီလႄႈ မၢင်တီႈၵေႃႈတေဢမ်ႇမီးယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ လုၵ်ႉတီႈၽြႃးပဵၼ်ၸဝ်ႈလူင်းမိူင်းၼႆႁေ မၢင်ၸိူဝ်းၵေႃႈႁွင်ႉဝႃႈ ပွႆးၽြႃးလူင်းမိူင်း၊ မၢင်ၸိူဝ်းၵေႃႈႁွင်ႉဝႃႈ ပွႆးလွင်းသွမ်း။ တီႈၼိုင်ႈလႄႈတီႈၼိုင်ႈ ႁွင်ႉဢမ်ႇမိူၼ်ၵၼ်ၼႆသေတႃႉၵေႃႈ ၵူၺ်းၵႃႈ လွင်ႈယုမ်ႇယမ် လွင်ႈၼပ်ႉထိုဝ် ၼႂ်းၸၢဝ်းၶိူဝ်းပုတ်ႉထၽႃႇသႃႇၼၼ်ႉၼႆ တိုၼ်းမိူၼ်ၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇလွင်ႈၶဵင်ႇတၢင်ႇပုတ်ႈလႄႈ ဝၼ်းပွႆးၽြႃးလူင်းမိူင်းၼၼ်ႉၼႆ တေမီးၼင်ႇၼႆၶႃႈၼေႃႈ။ သင်ဝႃႈ ဢူၺ်းၵေႃႉပီႈၼွင်ႉႁဝ်းၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၸိူင်ႉႁိုဝ် ၶႂ်ႈမွၵ်ႇလၢတ်ႈၸိူင်ႉႁိုဝ်ၼႆၵေႃႈ မွၵ်ႇလၢတ်ႈမႃးပႃႈတႂ်ႈၼႆႉလႆႈယူႇၶႃႈၼေႃႈ။ ယိၼ်းလီႁပ်ႉထွမ်ႇၵူႈၵေႃႉၶႃႈ၊ မႂ်ႇသုင်ၵူႈၵေႃႉၶႃႈ။